မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ယဵၼ်ၼႃႇ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈၼေႃႈ။ မိူဝ်ႈၼႆႉ သြႃႇမိူင်းလီ တေမႃးၶႆႈဢပုမ်ႇ ၶႅမ်ႉၶႅမ်ႉ ဢပုမ်ႇၶႅမ်ႉၶႅမ်ႉ ဢၼ်ၼႆႉ ပေႃးထွမ်ႇယဝ်ႉၼႆ ပေႃႈႁၢင်ႉၵေႃႈ တေဢမ်ႇၼမ်၊ မႄႈႁၢင်ႉၵေႃႈ တေဢမ်ႇၼမ်။ ဢပုမ်ႇဝႃႈၸိူင်ႉၼႆၶႃႈ။ မိူဝ်ႈၵွၼ်ႇၼႆႉ မီးၶုၼ်ႁေႃၶမ်းပႃးၼိုင်ႈၶႃႈ။ ၶုၼ်ႁေႃၶမ်းပႃးၼိုင်ႈၼႆႉ မၼ်းလဵင်ႉဝႆႉမႃထိူၼ်ႇၼႆႉ မၼ်းလဵင်ႉမႃထိူၼ်ႇဝႆႉ။ ပေႃးဝႃႈၽႂ်မီးတၢင်းၽိတ်း ပေႃးၼႆ ပိူၼ်ႈဢဝ်ၵႂႃႇပၼ်မႃထိူၼ်ႇၼႆႉ ၶူပ်းတၢႆ ယဝ်ႉၵေႃႈ ၵိၼ်ၼိူဝ်ႉၶႃႈ၊ မႃထိူၼ်ႇၵိၼ်ၼိူဝ်ႉၶႃႈ။ ၶုၼ်ႁေႃၶမ်းၵူႈပွၵ်ႈၼႆႉ ဢမိင်ႉၵျၢမ်းၼႃႇ မၼ်းဢဝ်ၸႂ်ဝႃႈၵေႃႉလဵဝ်ၵူၺ်း။ မၼ်းၵေႃႈလဵင်ႉဝႆႉမႃထိူၼ်ႇၼႃႇ၊ လဵင်ႉဝႆႉမႃထိူၼ်ႇၼႆႉ 10 တူဝ်ၶႃႈဝႃႈ၊ လဵင်ႉဝႆႉမႃထိူၼ်ႇ 10 တူဝ်။ ပေႃးၵူၼ်းသိုၵ်းၵေႃႉလႂ်မီးတၢင်းၽိတ်း ပေႃးတပႄးႁဵတ်းတၢင်းၽိတ်း ပေႃးမၼ်းပၼ်တၢမ်ႇၼႆၵေႃႈ မၼ်းၸႂ်ႉပိူၼ်ႈဢဝ်ၵႂႃႇပိုတ်ႇတူၵ်းၶွၵ်ႈမႃၼၼ်ႉ။ မႃႁၢႆႉၼႆႉမီး 10 တူဝ် ၶူပ်းႁဵဝ်ႈ ၶူပ်းတၢႆၵေႃႈ မႃၵေႃႈၵိၼ်ၼိူဝ်ႉပႅတ်ႈႁေ ႁဵတ်းၸိူင်ႉၼၼ်ၶႃႈ။ ၵမ်းၼႆႉ မီးမႃးဝၼ်းၼိုင်ႈ တပႄးတၢမ်ၸႂ်မၼ်း ယူႇၸွမ်းမၼ်းမႃး 10 ပီယဝ်ႉၶႃႈ။ ယူႇၸွမ်းမၼ်းမႃး 10 ပီ လဵင်ႉလူလုမ်းလႃး ၸွႆႈၵၢၼ်မၼ်းၸဝ်ႈမႃး 10 ပီဢႃႈ။ ၵမ်းၼႆႉ ဢလိူၵ်ႈဢလႄႇ ၵူၼ်းၵေႃႉၼၼ်ႉ သမ်ႉႁဵတ်းတၢင်းၽိတ်းဢိတ်းၼိုင်ႈၶႃႈ။ သမ်ႉႁဵတ်းတၢင်းၽိတ်းဢိတ်းၼိုင်ႈ။ ၵမ်းၼႆႉ ပေႃးမီးတၢင်းၽိတ်းၼႆ ၶုၼ်ႁေႃၶမ်းၼႆႉ ၸႂ်လမ်တေႃးသ။ ၶုၼ်ႁေႃၶမ်း ၸႂ်လမ်တေႃးသသေဝႃႈ မတ်ႉၵႂႃႇပၼ်မႃၵိၼ်ၼႆ မတ်ႉႁေ ဢဝ်ၵႂႃႇပိုတ်ႇတူၵ်းၼႂ်းၶွၵ်ႈမႃႁၢႆႉ မႃထိူၼ်ႇ 10 တူဝ်ၼၼ်ႉ တေၵိၼ်ၼိူဝ်ႉ။ မတ်ႉႁေ ဢဝ်ၵႂႃႇပွႆႇတူၵ်းၼႂ်းတီႈမႃႁၢႆႉလႄႈ ဝႃႈၸိူင်ႉၼႆ။ ၵမ်းၼႆႉသမ်ႉ ၵူၼ်းဢၼ်ယၢမ်ႈယူႇၸွမ်းမႃး 10 ပီၼၼ်ႉသမ်ႉ တွင်းပၢၼ်ႇဝႃႈ ၶႃႈၵေႃႈလႆႈယူႇၸွမ်းၸဝ်ႈမႃး 10 ပီပၢႆဢႃႈ လႆႈယူႇၸွမ်းၸဝ်ႈႁဝ်းမႃးႁိုင်ဢႃႈ။ ၶႃႈတေယွၼ်း ဢၶၢင်ႉ 10 ဝၼ်း ႁႂ်ႈၶႃႈလႆႈႁဵတ်းတၢင်းလီ သုၼ်ႇတူဝ်ၶႃႈဢိတ်းၼိုင်ႈ။ ၶႃႈယွၼ်းဢၶၢင်ႉႁႂ်ႈ 10 ဝၼ်း။ ၸဝ်ႈႁဝ်းၶႅၼ်းတေႃႈမဵတ်ႉတႃႇ ၵရုၼႃႇ ပၼ်ၶႃႈ ဢၶၢင်ႉ တႃႇ 10 ဝၼ်းၶႃႈ ဝႃႈၼႆဝႃႈ။ ၵမ်းၼႆႉ ၶုၼ်ႁေႃၶမ်းၵေႃႈ ၵွပ်ႈပိူဝ်ႈဝႃႈ တပႄးမၼ်းၼၼ်ႉ ယူႇၸွမ်းမၼ်းမႃး 10 ပီပၢႆဢႃႈ လႆႈႁဵတ်းၵေႃႉၵၼ်မႃးႁိုင် မီးလွင်ႈၼုၵ်းၼူၵၼ်မႃး လႄႈ လႆႈမီးၽွၼ်းလီတီႈၵၼ်ၵေႃႈမီး လႆႈၸွႆႈလိူဝ်ၵၼ်ၵေႃႈၼမ်မႃးယဝ်ႉလႄႈ ၶုၼ်ႁေႃၶမ်းၸင်ႇဝႃႈ ႁၼ်ဝႃႈ သူယူႇၸွမ်းႁဝ်းၸဝ်ႈ 10 ပီပၢႆဢႃႈ ႁဝ်းၸဝ်ႈတေပၼ် ႁႂ်ႈယူႇထႅင်ႈ 10 ဝၼ်းၵေႃႈလႆႈ ၵႂႃႇမိူဝ်းႁိူၼ်း မိူဝ်းႁဵတ်းၵၢၼ်လီ ၶႂ်ႈႁဵတ်းသင်ၵေႃႈႁဵတ်းဢႃႈ ၼႂ်းၶၢဝ်းတၢင်း 10 ဝၼ်းၼႆႉ။ ၶုၼ်ႁေႃၶမ်းၵေႃႈပၼ်ဢၶၢင်ႉမိူဝ်း မၼ်းၵေႃႈမိူဝ်းတီႈႁိူၼ်းမၼ်းၼႃႇ မိူဝ်းလၢတ်ႈလုၵ်ႈလၢတ်ႈမေးမၼ်းႁေဝႃႈ ထႅင်ႈ 10 ဝၼ်းၼႆႉ တေလႆႈတၢႆယဝ်ႉ ၵွပ်ႈပိူဝ်ႈႁဵတ်းတၢင်းၽိတ်း ၶုၼ်ႁေႃၶမ်းဢမ်ႇပေႃးၸႂ်။ ပေႃးမီးတၢင်းၽိတ်းၼႆ ၶုၼ်ႁေႃၶမ်းၸႂ်လမ် ၸႂ်ႉဢဝ်ၵႂႃႇတၢႆၵမ်းလဵဝ် ႁႂ်ႈဢဝ်ၵႂႃႇပၼ်မႃၵိၼ်ဝႃႈ။ ၵူၺ်းၵႃႈ ႁဝ်းယွၼ်းဢၶႂၢင်ႉမႃး ၶၢဝ်းတၢင်း 10 ဝၼ်း ႁႂ်ႈလႆႈႁဵတ်းၵၢၼ်လီသုၼ်ႇတူဝ်ႁေ 10 ဝၼ်း ၸင်ႇၵွႆႈတၢႆ ၸိူင်ႉၼႆဢေႃႈ ၼႆဝႃႈ။ ယဝ်ႉၵေႃႈ ၶုၼ်ႁေႃၶမ်းၵေႃႈ ပၼ်ဢၶႂၢင်ႉ ႁႂ်ႈလႆႈယူႇထႅင်ႈ 10 ဝၼ်းၼေႃႈ၊ ပေႃးတဵမ် 10 ဝၼ်းတႄႉ တေလႆႈတၢႆဢႃႉ ဝႃႈၼႆဝႃႈ။ ၵမ်းၼႆႉ ၼႂ်းၶၢဝ်းတၢင်း 10 ဝၼ်းၼၼ်ႉ မၼ်းၵေႃႈ ႁဵတ်းတၢင်းၶဝ်ႈလီၽၵ်းဝၢၼ် ၵႃႈၼင်ႇမဵဝ်းဢၼ်မႃမၵ်ႉၼၼ်ႉ မၼ်းၵေႃႈႁဵတ်းၶဝ်ႈႁဵတ်းၽၵ်းၼႃႇ ၶဝ်ႈသုၵ်း ၽၵ်းသုၵ်း ႁဵတ်းၵႂႃႇလဵင်ႉမႃၵူႈဝၼ်းၵူႈဝၼ်း။ ပေႃးလဵင်ႉၶဝ်ႈမႃဢိမ်ႇမႃးၼႆ သမ်ႉၶိုၼ်းဝီပၼ်ၶူၼ်မႃ ဢၢပ်ႇပၼ်ၼမ်ႉမႃ ႁဵတ်းၵေႃႉမႃ တင်းဝၼ်းတင်းဝၼ်း။ ပေႃးထိုင်ၶိင်ႇၵိၼ်ၶဝ်ႈၵေႃႈ သမ်ႉၶိုၼ်းမႃးႁုင်ၶဝ်ႈႁေ ဢၼ်မႃမၵ်ႉၼၼ်ႉၼႃႇ။ မႃၼႆႉ ၵဵဝ်ႇၵိၼ်သင်ၵေႃႈ သူၸဝ်ႈႁူႉၼႃႇၼေႃႈ။ သမ်ႉလဵင်ႉၶဝ်ႈမႃႁေ ႁဵတ်းၵေႃႉမႃ တေႃႇထိုင်ပေႃးလပ်းသိင်ႇ၊ ပေႃးလပ်းသိင်ႇယဝ်ႉၵေႃႈ သမ်ႉမိူဝ်းႁိူၼ်းႁေ မိူဝ်းဢၢပ်ႇၼမ်ႉႁေ သမ်ႉဝူၼ်ႉဝႆႉ တႃႇမိူဝ်ႈၽုၵ်ႈထႅင်ႈ တႃႇတေႁုင်ၶဝ်ႈ ႁုင်ၶဝ်ႈသုၵ်း ၽၵ်းသုၵ်း လဵင်ႉမႃထႅင်ႈ။ ႁဵတ်းၼႆ လဵင်ႉမႃၵူႈဝၼ်းၵူႈဝၼ်းၼႃႇ ၶၢဝ်းတၢင်း 10 ဝၼ်း။ လဵင်ႉၶဝ်ႈဢိမ်ႇ လဵင်ႉၽၵ်းဢိမ်ႇ ယဝ်ႉၵေႃႈ ဝီပၼ်ၶူၼ်မႃ ဝီပၼ်ၶူၼ်ၶဝ် လုပ်ႈပၼ်ၶူၼ်ၶဝ် လုမ်းလႃးပၼ်မႃ ၶၢဝ်းတၢင်း 10 ဝၼ်း။ ၵမ်းၼႆႉ မႃၼႆႉ လႆႈႁူႉၸၵ်းမၼ်းဝႆႉဢႃႉ။ ပေႃးၶိင်ႇၵိၼ်ၶဝ်ႈၵေႃႈ လႆႈၵိၼ်ဢိမ်ႇ၊ ပေႃးၵိၼ်ဢိမ်ႇယဝ်ႉသမ်ႉ မၼ်းသမ်ႉဝီပၼ်ၶူၼ်မႃႁေ လုမ်းလႃးမႃ ႁဵတ်းၼႆယူႇၵူႈဝၼ်းၵူႈဝၼ်း။ ၵမ်းၼႆႉ ပေႃးတဵမ် 10 ဝၼ်းၼႃႇၼႆ ၶုၼ်ႁေႃၶမ်းႁွင်ႉႁႃဢႃႉ။ ၶုၼ်ႁေႃၶမ်းဝႃႈ ဢိူဝ်ႈ မူႇမၢတ်ႈၽွင်းမိူင်း ၵေႃႈမၢတ်ႈမႃးလႄႈ ဢၢႆႈဢၼ်မီးတၢင်းၽိတ်းၼၼ်ႉ မၼ်းယွၼ်းဢၶႂၢင်ႉ 10 ဝၼ်း၊ မိူဝ်ႈၼႆႉတဵမ် 10 ဝၼ်းဢႃႉ၊ မၢတ်ႈမၼ်းႁေ ဢဝ်ၵႂႃႇပၼ်မႃၵိၼ်ပႅတ်ႈႁေလူး ဝႃႈၸိူင်ႉၼႆဝႃႈ။ ၵမ်းၼႆႉ ပိူၼ်ႈ မူႇထၢမ်ၶဝ် သိုၵ်းၶဝ်ၵေႃႈ ပိူၼ်ႈၵႂႃႇမိူဝ်းမၢတ်ႈမၼ်း ႁႂ်ႈၶဝ်ႈၵႂႃႇၼႂ်းၶွၵ်ႈမႃ၊ ပိူၼ်ႈၵေႃႈမၢတ်ႈႁေ ဢဝ်ပွႆႇၼႂ်းၶွၵ်ႈမႃ။ ၵမ်းၼႆႉ ပေႃးမၼ်းၶဝ်ႈၵႂႃႇၼႂ်းၶွၵ်ႈမႃၵေႃႈ မႃၼႆႉ ၽွမ်ႉၵၼ်မႃးၼူမ်ႁေ မႃးလႄးမၼ်း၊ မၼ်းယၢမ်ႈလႆႈၵိၼ်ၶဝ်ႈဢိမ်ႇ ၵူႈဝၼ်းၵူႈဝၼ်းၼေႃႈ ၶၢဝ်းတၢင်း 10 ဝၼ်းၼႃႇ။ ၵမ်းၼႆႉသမ်ႉ မႃဢမ်ႇၵိၼ်ၼိူဝ်ႉမၼ်းဢႃႉ၊ မႃၵေႃႈဢမ်ႇၶူပ်းမၼ်းဢႃႉ။ ႁဵတ်းလႄႈ မူႇထၢမ်ၶဝ် သိုၵ်းၶဝ် ၸင်ႇမိူဝ်းလၢတ်ႈၶုၼ်ႁေႃၶမ်းဝႃႈ ဢၢႆႈဢၼ်မီးတၢင်းၽိတ်းၼၼ်ႉၼႃႇ ဢဝ်ၵႂႃႇပၼ်မႃၵိၼ်၊ မႃဢမ်ႇၵိၼ်ၶႃႈ။ ႁိူဝ်ႉ ၼႃႇ ၶုၼ်ႁေႃၶမ်းတူၵ်းၸႂ်ၵမ်းၼႆႉ ႁဵတ်းလႄႈဢမ်ႇၵိၼ်ၼႃႇ၊ လဵင်ႉဝႆႉမႃႁဝ်းၼႆႉ ႁၢႆႉၼႃႇ၊ ဢဝ်ဝူဝ်းပၼ်ၵိၼ်ပၼ်တူဝ် ပဵၼ်တူဝ်ၵေႃႈ ၶဝ်ယင်းၵိၼ်မူတ်းလႆႈ၊ ႁဵတ်းၵူၼ်းၵေႃႉၼႆႉ မႃဢမ်ႇၵိၼ်လႃႇ မၼ်းပဵၼ်သင်လႃႇ။ ဢမ်ႇႁူႉၶႃႈ၊ မႃဢမ်ႇၵိၼ်ၶႃႈ၊ မႃမႃးလဵင်ႉႁေ မႃးၼူမ်ႁေၵေႃႈၼႃႇ။ ၵမ်းၼႆႉ ဢိူဝ်ႈ ၵႂႃႇမတ်ႉမႃးလူး ၼႆဝႃႈ။ ၵမ်းၼႆႉ ၶုၼ်ႁေႃၶမ်းၸႂ်ႉၵူၼ်းၵႂႃႇမတ်ႉမႃး၊ ပိူၼ်ႈၵေႃႈၵႂႃႇမတ်ႉမႃး။ ဢၢႆႈ ပေႃးမႃဢမ်ႇၵိၼ်ၼိူဝ်ႉမႃးၵေႃႈ ၶုၼ်ႁေႃၶမ်းႁွင်ႉထူပ်းဝႃႈ မိူဝ်ႈတေလႆႈမိူဝ်းထူပ်းၶုၼ်ႁေႃၶမ်းဢိူဝ်ႈ ဝႃႈၸိူင်ႉၼႆဝႃႈ။ ဢွၵ်ႇမႃးလႄႈၼႆ ၶိုၼ်းဢွၵ်ႇၶွၵ်ႈမႃႁၢႆႉႁေ ပိူၼ်ႈၵေႃႈမတ်ႉဢဝ်မၼ်းႁေ မိူဝ်းၵႂႃႇတေႃႇထိုင်ၶုၼ်ႁေႃၶမ်း။ ပေႃးထိုင်ၶုၼ်ႁေႃၶမ်း ႁဵတ်းလႄႈ မႃဢမ်ႇၵိၼ်ၼိူဝ်ႉမႂ်းလႃႇ၊ မႂ်းပဵၼ်ၵူၼ်းၸိူင်ႉႁိုဝ်ၼႆ၊ မီးၶူဝ်းသွင်ႇလီႁႃႉ၊ မႂ်းႁဵတ်းတၢင်းလီၸိူင်ႉႁိုဝ်ႁႃႉ၊ မႃႁၢႆႉ ပေႃးဢမ်ႇၵိၼ်ၼိူဝ်ႉမႂ်းၼႆ လၢတ်ႈၼႄႁဝ်းၸဝ်ႈလူး ၼႆဝႃႈ။ ၵမ်းၼႆႉ မၼ်းၵေႃႈလၢတ်ႈဝႃႈ မၼ်းၵေႃႈလၢတ်ႈသိုဝ်ႈသိုဝ်ႈၼၼ်ႉၼႃႇ ဢိူဝ်ႈ ၶၢဝ်းတၢင်း 10 ဝၼ်း ဢၼ်ၶႃႈလႆႈယွၼ်းဢၶႂၢင်ႉမိူဝ်းႁိူၼ်းႁေ ႁႂ်ႈၶႃႈလႆႈႁဵတ်းၵၢၼ်လီသုၼ်ႇတူဝ် 10 ဝၼ်း ဢၼ်ဝႃႈၼၼ်ႉ ၶႃႈၵေႃႈႁုင်ၶဝ်ႈလီၽၵ်းဝၢၼ်ႁေ မႃးလဵင်ႉမႃၵူႈဝၼ်းၵူႈဝၼ်း။ ပေႃးလဵင်ႉၶဝ်ႈဢိမ်ႇယဝ်ႉ ၶႃႈၵေႃႈဝီပၼ်ၶူၼ်ၶဝ် ႁဵတ်းၵေႃႉၶဝ်ၼႆ ၵူႈဝၼ်းၵူႈဝၼ်းၶႃႈ ၶၢဝ်းတၢင်း 10 ဝၼ်း။ ၵွပ်ႈပိူဝ်ႈမႃၼႆႉ ၶဝ်ႁူႉၵုင်ႇၵျေးၸူး၊ ၶဝ်ႁူႉၵုင်ႇၵျေးၸူးလႄႈ ၶဝ်ဢမ်ႇၵိၼ်ၼိူဝ်ႉၶႃႈၶဝ်၊ ၵွပ်ႈဝႃႈ ၶႃႈယၢမ်ႈလဵင်ႉၶဝ်ႈၶဝ်ဢေႃႈ ဝႃႈၸိူင်ႉၼႆ။ ၸဝ်ႈႁေႃၶမ်းႁဝ်းၼႆႉ ဢမ်ႇႁူႉၸၵ်းၵျေးၸူးၵူၼ်း။ ၵဝ်ၶႃႈယူႇၸွမ်းၸဝ်ႈႁေႃၶမ်းၼႆႉ 10 ပီပၢႆဢႃႈ၊ ယွၼ်ႉတၢင်းၽိတ်းဢွၼ်ႇဢိတ်းဢီႈၵူၺ်း ၸဝ်ႈႁေႃၶမ်းသင်ႇႁႂ်ႈပိူၼ်ႈဢဝ်ၶႃႈၵႂႃႇဢဝ်တၢႆပႅတ်ႈၶႃႈ။ ၸဝ်ႈႁေႃၶမ်းၼႆႉ ပဵၼ်ၵူၼ်းႁူႉၸၵ်းၵုင်ႇၵျေးၸူးၵူၼ်းလူင်၊ မႃၼႆႉ ႁူႉၸၵ်းၵုင်ႇၵျေးၸူးဢေႃႈ ဝႃႈၸိူင်ႉၼႆ။ ၵမ်းၼႆႉ ၶုၼ်ႁေႃၶမ်းၼႆႉ သတိလႆႈၵမ်းလဵဝ်။ ဢေႃႈ ၸႂ်ႈတႄႉၼႆ ၸႂ်ႈတႄႉၼႆ ၼႆဝႃႈ။ ယွၼ်ႉတေႃးသ မေႃးႁ ၸဝ်ႈႁေႃၶမ်းလႄႈ လႆႈႁဵတ်းႁႂ်ႈပဵၼ်ၸိူင်ႉၼႆၵႂႃႇ ဢိူဝ်ႈ ၼႆ ဝႃႈၸိူင်ႉၼႆ။ ၵမ်းၼႆႉ ၵူၼ်းဢၼ်ယၢမ်ႈယူႇၸွမ်းမၼ်းမႃး 10 ပီၼၼ်ႉ ၶုၼ်ႁေႃၶမ်းၵေႃႈဝႃႈ ဢိူဝ်ႈ ယၢမ်ႈယူႇၸွမ်းႁဝ်းၸဝ်ႈမႃး 10 ပီပၢႆဢႃႈ၊ ၵွပ်ႈပိူဝ်ႈဝႃႈ မီးလွင်ႈၽိတ်းလွင်ႈထုၵ်ႇ ၵူၼ်းႁဝ်းၼႆႉ လွင်ႈထုၵ်ႇတင်းမူတ်း ဢၼ်ဝႃႈၼၼ်ႉ မၼ်းမီးၽႂ်၊ မၼ်းၽိတ်း မေႃၽိတ်းပိူင်ႈၵူႈၵေႃႉ။ ၸၢင်ႉသီႇတိၼ် ယင်းၸၢင်ႈပလၢတ်ႈ၊ ၵူၼ်းႁဝ်းၵေႃႈ မေႃႁဵတ်းတၢင်းၽိတ်းယူႇ။ ပေႃးၸိူင်ႉၼၼ်ၵေႃႈ ၸဝ်ႈႁေႃၶမ်းၵေႃႈ ပၼ်ဢၶႂၢင်ႉ ႁႂ်ႈမိူဝ်းယူႇႁိူၼ်းႁေၼႃႇ၊ မိူဝ်းယူႇၸွမ်းလုၵ်ႈၸွမ်းမေးႁေလႃႈ၊ ပူၼ်ႉတၢမ်ႇတၢႆဝႃႈ ဢမ်ႇလႆႈတၢႆဝႃႈၼႆ။ ၵမ်းၼႆႉ ၵူၼ်းဝၢၼ်ႈၵူၼ်းမိူင်းၵေႃႈဝႃႈ ႁဵတ်းသင်လႄႈ ၶုၼ်ႁေႃၶမ်း ပၼ်တၢမ်ႇတၢႆ ဢဝ်သမ်ႉတၢႆလႃႇၼႆ။ ၵမ်းၼႆႉ ပိူၼ်ႈၵေႃႈ ၽွမ်ႉၵၼ်မႃးထၢမ် မၼ်းၵေႃႈဝႃႈ ဢိူဝ်ႈ ၶႃႈၵေႃႈလႆႈလၢတ်ႈၶုၼ်ႁေႃၶမ်းဝႃႈ ၶႃႈယူႇၸွမ်းၸဝ်ႈႁေႃၶမ်းမႃး 10 ပီပၢႆ၊ ၶႃႈႁဵတ်းၵျေးၸူးပၼ်ၸဝ်ႈႁေႃၶမ်း၊ ၸဝ်ႈႁေႃၶမ်းၼႆႉ ဢမ်ႇႁူႉၵုင်ႇၵျေးၸူး၊ ၶႃႈၵႂႃႇလဵင်ႉမႃ 10 ဝၼ်း၊ မႃၼႆႉ ႁူႉၵုင်ႇၵျေးၸူး၊ မၼ်းၶူပ်းၶႃႈ မၼ်းၵိၼ်ၼိူဝ်ႉၶႃႈ ၶႃႈဝႃႈၼႆ ဢိူဝ်ႈ ၼႆဝႃႈ။ ၵမ်းၼႆႉ ၸဝ်ႈႁေႃၶမ်း မီးသတိတြႃးဝႃႈ တင်ႈတႄႇၼႆႉၵႂႃႇၼႆႉ ၶုၼ်ႁေႃၶမ်းႁဝ်း တေပဵၼ်ၵူၼ်းလီဢႃႈ၊ မၼ်းတေဢမ်ႇပၼ်တၢမ်ႇၽႂ်ထႅင်ႈဢႃႈ ၼႆ။ မၼ်းၵေႃႈလၢတ်ႈၵူၼ်းဝၢၼ်ႈၵူၼ်းမိူင်းၸိူင်ႉၼႆ မၼ်းၵေႃႈမိူဝ်းၵႂႃႇ မိူဝ်းၶိုၼ်းယူႇတီႈၸွမ်းလုၵ်ႈၸွမ်းမေးမၼ်းႁေ။ ဢပုမ်ႇဢၼ်ၼႆႉ မၼ်းသွၼ်ၵူၼ်းႁဝ်းဝႃႈ ပဵၼ်ၽူဝ်ပဵၼ်မေးၵၼ် ယူႇၸွမ်းၵၼ်မႃး 9 ပီ 10 ပီ၊ ပေႃးၽႂ်ႁဵတ်းတၢင်းၽိတ်းၼႆၵေႃႈ ၵႆႉလႆႈပႅတ်ႈၵၼ်။ ၵွပ်ႈပိူဝ်ႈၸႂ်တေႃးသ ၵွပ်ႈပိူဝ်ႈၸႂ်မေႃးႁ ၵွပ်ႈပိူဝ်ႈၸႂ်မႃႇၼ ႁေလႄႈ ဢပျတ်ႈတၢင်းၽိတ်း ဢိတ်းဢွၼ်ႇၵူၺ်းၵေႃႈ လႆႈၽၢတ်ႇၵၼ်ပႅတ်ႈၵၼ်။ မႄႈႁၢင်ႉၵေႃႈၼမ် ပေႃႈႁၢင်ႉၵေႃႈၼမ် ၸိူင်ႉၼႆ။ ယွၼ်ႉႁဝ်းလိုမ်းတြႃးၶေႃႈၼႆႉ။ ဢပုမ်ႇမိူဝ်ႈၼႆႉတႄႉ သင်ႇသွၼ်ဝႃႈ ပေႃးႁဝ်းၸႂ်လမ်မႃး ယႃႇပေၵိုင်ႉၵၢင်ႉ တႅပ်းတတ်းသဵၼ်ႈၸႂ် ႁႂ်ႈလႆႈဝူၼ်ႉလီလီ။ ၵူၼ်းႁဝ်းၶႃႈၼႆႉ လီၵူႈမဵဝ်းၼႆႉ မၼ်းမီးႁဵတ်းၵေႃႉလႃႈ။ ၵူၼ်းႁဝ်းၶႃႈၼႆႉ ဢမ်ႇၽိတ်းသေပွၵ်ႈၼႆၵေႃႈ မၼ်းမီးၽႂ်။ မၼ်းတိုၼ်းၽိတ်း၊ ၽိတ်းယဝ်ႉၸင်ႇၵွႆႈႁူႉ၊ လူႉယဝ်ႉၸင်ႇၵွႆႈလီ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်မီးတၢင်းၽိတ်းၵေႃႈ ႁႂ်ႈဢဝ်လီႁူမ်ႇၸႃႉ၊ ဢဝ်လွင်ႈလီၼၼ်ႉႁူမ်ႇပႅတ်ႈႁေ၊ ယႃႇပေႁႂ်ႈလႆႈပႅတ်ႈၵၼ်၊ ယႃႇပေႁႂ်ႈလႆႈၽၢတ်ႇၵၼ်။ ယွၼ်ႉတၢင်းၽိတ်းဢိတ်းဢွၼ်ႇၵူၺ်း၊ ယႃႇပေၸႂ်ႉတေႃးသ၊ ယႃႇပေၸႂ်ႉမႃႇၼ။ တေႃးသ မေႃးႁၼႆႉ မၼ်းဢွၼ်လီၼႃႇ။ ဢပုမ်ႇဢၼ်ၼႆႉ မၼ်းသွၼ်ၸိူင်ႉၼႆ၊ သွၼ်ႁႂ်ႈၵူၼ်းႁဝ်း မီးသတိပိင်ႇၺႃႇ၊ မီးသတိပိင်ႇၺႃႇ၊ သတိတြႃး သတိပိင်ႇၺႃႇ။ ၼင်ႇႁိုဝ်လႄႈ တေႁူႉၸၵ်းၵုင်ႇၵျေးၸူး ၵူၼ်းဢၼ်ယၢမ်ႈႁဵတ်းၵျေးၸူးတေႃႇႁဝ်း၊ ၵူၼ်းဢၼ်ယၢမ်ႈႁဵတ်းလီတေႃႇႁဝ်းၼႆႉ ႁဝ်းယႃႇပေလူင်လိုမ်း၊ ယႃႇပေလူင် ယႃႇပေလိုမ်းလႃးလႃး။ ၶေႃႈၵႂၢမ်းပိူၼ်ႈသွၼ်ဝႃႈ ပေႃးႁဝ်းပၼ်ပိူၼ်ႈၼႆ ႁဝ်းယႃႇပေမုင်ႈမွင်းသင်။ ပေႃးႁဝ်းပၼ်ပိူၼ်ႈ ပေႃးႁဝ်းၸွႆႈပိူၼ်ႈၼႆ ႁဝ်းယႃႇပေမုင်ႈမွင်းသင်သေမဵဝ်းၼႃႇ။ ၵူၺ်းၵႃႈ ပေႃးပိူၼ်ႈပၼ်ႁဝ်း ပေႃးပိူၼ်ႈၸွႆႈႁဝ်းၼႆ ႁဝ်းယႃႇပေလိုမ်းၼႃႇ၊ တေႃႇၸူဝ်ႈဢသၢၵ်ႈ ယႃႇပေလိုမ်းလႃးလႃး။ ၼႆႉၽႃႉ ပဵၼ်ၵႂၢမ်းသွၼ်ၵၼ်ၼေႃႈ။ မိူဝ်ႈၼႆႉၵေႃႈ ဢဝ်ဢပုမ်ႇ ဢၼ်ၶႅမ်ႉၶႅမ်ႉ ၶႃႈလႆႈယိၼ်းမႃးႁေ ၶႃႈၵေႃႈမႃးၶႆႈၼႄ ပေႃႈမႄႈပီႈၼွင်ႉၶဝ်။ ၶႃႈယုမ်ႇယမ်ဝႃႈ တေပဵၼ်ၽွၼ်းလီ ပုၼ်ႈတႃႇၽူႈထွမ်ႇငိၼ်းႁဝ်းၶဝ်ယူႇ။ ပေႃးဝႃႈၵူၼ်းႁဝ်းၶႃႈၼႆႉ ၵွပ်ႈပိူဝ်ႈ တေႃးသ မေႃးႁ မၢင်ၵေႃႉၼႆႉ ပဵၼ်ၽူဝ်မေးၵၼ်မႃးပဵၼ် 10 ပီဢႃႈ၊ ပေႃးၸႂ်လမ်ၵၼ်မႃးဢိတ်းၼိုင်ႈၵေႃႈ ပႅတ်ႈၵၼ်ဢႃႈ။ ပေႃးၵေႃႉႁဵတ်းၽိတ်းဢိတ်းၼိုင်ႈၵေႃႈ ပႅတ်ႈၵၼ်ၼႃႇၼႆႉ။ ၼၼ်ႉၼႃႇ လီသေလၢႆ လီသေလၢႆ ၶၢဝ်းယၢမ်းဢၼ်ယူႇၸွမ်းၵၼ်မႃးပဵၼ် 10 ပီၼၼ်ႉၼႃႇ ၼႃႇ လီသေလၢႆ ၶၢဝ်းယၢမ်းဢၼ်ယူႇၸွမ်းၵၼ်မႃး ပူၼ်ႉမႃးပဵၼ် 10 ပီၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တေႁဵတ်းသင်ၼႆၵေႃႈ ပေႃးမိူဝ်ႈၸႂ်လမ် ယႃႇပေလၢတ်ႈသင်၊ ပေႃးမိူဝ်ႈၸႂ်လမ် ယႃႇပေတႅမ်ႈသင် ၼႃႇ။ ႁႂ်ႈမီးသတိသမႃႇထိလီလီ၊ ႁႂ်ႈမီးသတိပိင်ႇၺႃႇ ထတ်းသၢင်လီလီ။ ပေႃးမိူဝ်ႈလႂ်ၸႂ်လီယဝ်ႉၼႆ ၸင်ႇၵွႆႈ တေလၢတ်ႈၸိူင်ႉႁိုဝ် ၸင်ႇၵွႆႈလၢတ်ႈ၊ မၼ်းၸင်ႇၵွႆႈၵိူတ်ႇၽွၼ်းလီၼႃႇ။ ပေႃးမိူဝ်ႈႁဝ်းၸႂ်လမ်ၼႆ ယႃႇပေလၢတ်ႈ ယႃႇပေလၢတ်ႈ ယႃႇပေတႅမ်ႈ။ ပေႃးတႅမ်ႈၵႂႃႇၵေႃႈ မၼ်းလီ၊ ပေႃးဝႃႈၵႂႃႇၵေႃႈ မၼ်းလီၼႃႇ ပေႃးၸႂ်လမ်ၼႆႉၼႃႇ။ ၸိူင်ႉၼႆၶႃႈ ဢပုမ်ႇ မီးၵႃႈၼႆႉၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႂ်ႈဢပုမ်ႇယဝ်ႉၵႂႃႇဝႃႈ ၵမ်းၼႆႉတႄႉ ဢပုမ်ႇယဝ်ႉၵႂႃႇယဝ်ႉၶႃႈ။ မိူဝ်ႈၵႆႈမီးၵူၼ်းမႃးထၢမ် မၢႆၽူင်း တေတူၺ်းႁႂ်ႈၵမ်းၵၼ်။ 082-406-1316 ဢၼ်ၼႆႉ ဢမ်ႇလီၶႃႈ ႁႃမႂ်ႇၼႃႇ ႁႃမႂ်ႇၶႃႈ။ 094-265-4687 ဢၼ်ၼႆႉ ၶႅမ်ႉဢေႃႈ ၸႂ်ႉလႆႈဢေႃႈၶႃႈ။ 092-569-34187 ဢၼ်ၼႆႉ ႁႃမႂ်ႇၶႃႈၼႃႈ၊ ႁႃမႂ်ႇၶႃႈ။ 0994276759 ႁႃမႂ်ႇၶႃႈၼႃႈ၊ ႁႃမႂ်ႇၶႃႈ။ 092-995-26 ယဝ်ႉၵေႃႈ 56 ၼႆႉတႄႉ ၶႅမ်ႉမၼ်းၼႆႉ။ 098-952-2593 ဢၼ်ၼႆႉၵေႃႈ ၶႅမ်ႉဢႃႈ။ မႅၼ်ႈယဝ်ႉၶႃႈ ပေႃႈသြႃႇ မႂ်ႇသုင်ၶႃႈ။ 096-697-14555 ဢၼ်ၼႆႉၵေႃႈ ၶႅမ်ႉဢႃႈ၊ ၶႅမ်ႉတႄႉတႄႉၶႃႈ။ ပေႃးၽႂ်ၶႂ်ႈလႆႈမၢႆၽူင်းလီလီၼႃႇ မႃးသိုဝ်ႉတီႈ ပေႃႈသြႃႇမိူင်းလီ။ သြႃႇမိူင်းလီၼႆႉ ၶၢႆမၢႆၽူင်းလီၼႃႇ။ မၢႆၽူင်းဢၼ်လီဢႃႈ ၶၢႆၵၼ်ၼႆႉ ဝိူဝ်းမွင်းၶူၼ်းၼႆၶႃႈ။ ၶၢႆဝိူဝ်းမွင်းၶူၼ်း ၶၢႆဝိူဝ်းမွင်းၶူၼ်း ၶၢႆၵပဝ်ႇမွင်းၶူၼ်း ၶၢႆဝတ်ႉထုမွင်းၶူၼ်းၼႃႇ။ မီးမွင်းၶူၼ်းသၢမ်မဵဝ်း။ ဝတ်ႉထုမွင်းၶူၼ်းၵေႃႈ ပဵၼ်ၶူဝ်းသွင်ႇ ပဵၼ်လၢၵ်ႈၽွႆး ပဵၼ်ၸဝ်ႈသီႇဝလီႇ ၸဝ်ႈဢုပၵုတ်ႈ ၸဝ်ႈသင်ႇၵဵတ်ႉၸေး ၸိူဝ်းၼႆႉဢႃႈ။ ၵပဝ်ႇမွင်းၶူၼ်း ၵပဝ်ႇသႂ်ႇငိုၼ်းၶႃႈ ၵပဝ်ႇသႂ်ႇငိုၼ်း ၵပဝ်ႇသႂ်ႇငိုၼ်းၼႆႉ ႁဵတ်းပၼ်ပႃးဢၢင်းသၢမ်လုၵ်ႈ ဢၢင်းႁွင်ႉငိုၼ်း ၼိုင်ႈလုၵ်ႈ ဢၢင်းသထေးငႃးပႃး ၼိုင်ႈလုၵ်ႈ ဢၢင်းလၢပ်ႈၼႃႇ လၢပ်ႈလီၼႃႇ ဢၢင်းမဵတ်ႉတႃႇလီ ၼိုင်ႈလုၵ်ႈ လႆႈပႃးဢၢင်းသၢမ်လုၵ်ႈၶႃႈ။ ၼၢင်းႁွမ်ၼႆႉ ၵွင်လႂ် ၼၢင်းႁွမ်မီးၵေႃႉလႂ် ၼႆႉ ပေႃးဢမ်ႇပႆႇၶႅမ်ႉၵေႃႈ ႁႃမႂ်ႇၶႃႈၼႃႈ၊ ပေႃးဢမ်ႇပႆႇၶႅမ်ႉ ႁႃမႂ်ႇ။ 0618023227 ၼႃႈ။ ဢၼ်ၼႆႉ ႁႃမႂ်ႇၶႃႈ၊ ႁႃမႂ်ႇ။ 0990361922 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 0946700855 ႁႃမႂ်ႇၶႃႈ။ ၵႃႈႁိုဝ်ၶႃႈ ၵပဝ်ႇမွင်းၶူၼ်းၼေႃႈ၊ ၵပဝ်ႇမွင်းၶူၼ်း ၵပဝ်ႇမွင်းၶူၼ်း ယဝ်ႉၵေႃႈ ပၼ်ပႃးဢၢင်းသၢမ်လုၵ်ႈ ဢၢင်းႁွင်ႉငိုၼ်း ဢၢင်းႁွင်ႉငိုၼ်းၼိုင်ႈလုၵ်ႈ ဢၢင်းသထေးငႃးပႃးၼိုင်ႈလုၵ်ႈ ယဝ်ႉၵေႃႈ ပဵၼ်လၢပ်ႈၼိုင်ႈလုၵ်ႈၼႃႈ။ ႁွင်ႉဝႃႈ ၵပဝ်ႇမွင်းၶူၼ်း ၵပဝ်ႇမွင်းၶူၼ်းၼႆႉ ပေႃးသွင်ႇဝႆႉၵေႃႈ လၢပ်ႈလီၼၼ်ႉၼႃႇၼေႃႈ။ ပေႃးႁဝ်းတေသိုဝ်ႉၵပဝ်ႇ ၵေႃႈသိုဝ်ႉတီႈသြႃႇၼႆႉၼႃႇ၊ သြႃႇၼႆႉ ပိူၼ်ႈသၢင်ႈၸႂ်ဝႆႉ ပိူၼ်ႈၸုၵ်းဝႆႉၼႃႇ၊ သၢင်ႈၸႂ်ဝႆႉ ၸုၵ်းဝႆႉဢေႃႈၶႃႈ။ 09697997899 ၼႆႉၶႅမ်ႉၸႃႉၼေႃႈ၊ မီးႁူၵ်းတူဝ် ၵဝ်ႈတူဝ် 10 11 ၼႆႉပဵၼ်ၶွင်မိူင်းတႆးၼႆႉ၊ ပေႃးမိူင်းတႆးၼႆႉ မီး 11 တူဝ်။ ပေႃးမၢႆၽူင်းမိူင်းထႆးၼႆႉ မီး 10 တူဝ်ၼႃႇ။ 09787558246 ဢၼ်ၼႆႉၵေႃႈ ၶႅမ်ႉဢႃႈ၊ သၢမ်တူဝ် ႁူၵ်းတူဝ် ၵဝ်ႈတူဝ် 10 11 ၼေႃႈ။ ဢၼ်ၼႆႉၵေႃႈ မိူင်းတႆးၼႃႇ၊ ယူႇမိူင်းတႆးၼေႃႈ။ 0940372960 ၼႃႇ၊ ဢၼ်ၼႆႉ ႁႃမႂ်ႇၶႃႈ။ 0804855652 ဢၼ်ၼႆႉ ၸႂ်ႉလႆႈၶႃႈ၊ ၸႂ်ႉလႆႈ။ 0657477935 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ၊ ၸႂ်ႉလႆႈ။ 0966878889 ဢၼ်ၼၼ်ႉ ၶႅမ်ႉၵႄႈ။ ပေႃးမီး ၵူၼ်းမီး 878 ၼႆႉ ပဵၼ်ၵူၼ်းမီးငိုၼ်းၼမ်လိူဝ်ပိူၼ်ႈ။ 878 ၼႆႉ ငိုၼ်းၼမ်ထူၼ်ႈ။ ပေႃးၽႂ်ၶႂ်ႈတိူဝ်ႉထီႇ ပေႃးၽႂ်ၶႂ်ႈပွၵ်ႈထီႇ သျႄးၶႄး ဢၼ်ဝႃႈၼၼ်ႉ ၵူၼ်းမိူင်းတႆးဝႃႈ သျႄးၼႃႇ သျႄးၼႃႇ သျႄးတူင်းၵွင်ႇၼႆႉၼေႃႈ။ မၢႆၽူင်းၼႆႉ လူဝ်ႇလႆႈမီး 878 ၼႃႇ တွင်းဝႆႉလႃႈ 878။ ပေႃးဝႃႈလဵၼ်ႈသျႄးၼႃႇ ၶႃႈလဵၼ်ႈသျႄး ၶႃႈထူဝ်းထီႇၼႆႉၼႃႇ ပေႃးဝႃႈၵူၼ်းဝႃႇသၼႃႇထူဝ်းထီႇတႄႉ လူဝ်ႇလႆႈမီး 878 ၼႃႇ တွင်းဝႆႉၵူႈၵေႃႉၵူႈၵေႃႉၼႃႇ။ ပေႃးဝႃႈ ပေႃးဢမ်ႇမီး 878 ၼႆ မၼ်းလႃႈလီႈပွၵ်ႈ မၼ်းလႃႈလီႈလႆႈ သႂ်ႇတင်းပီတင်းပီ ပိူၼ်ႈသႂ်ႇႁဝ်းသႂ်ႇ ပိူၼ်ႈသႂ်ႇႁဝ်းသႂ်ႇ မၼ်းလႃႈလီႈတိူဝ်ႉ။ ၵူၺ်းၵႃႈ ပေႃးၵူၼ်းဢၼ်မီး 878 ၼႆတႄႉ မၼ်းသုမ်းၶႃႈ။ သၢမ်ပၢတ်ႈ တိူဝ်ႉၼိုင်ႈပၢတ်ႈ မၼ်းၵေႃႈဢမ်ႇသုမ်းၵေႃႈၼေႃႈ။ သၢမ်ပၢတ်ႈ တိူဝ်ႉၼိုင်ႈပၢတ်ႈ မၼ်းၵေႃႈဢမ်ႇသုမ်း။ လူဝ်ႇလႆႈမီး 878။ ပေႃးၵူၼ်းဢၼ်ၶႂ်ႈပွၵ်ႈထီႇၵေႃႈ ယူႇမိူင်းတႆးၵေႃႈလီ ယူႇမိူင်းထႆးၵေႃႈလီၼႃႇ။ ပေႃးဝႃႈ ဝႃႇသၼႃႇပႃး ထူဝ်းထီႇ ၵေႃႈၼႆတႄႉ မၢႆၽူင်းသူၸဝ်ႈ လူဝ်ႇမီး 878။ လၢတ်ႈၵၼ်ဝႆႉ ၵူႈၵေႃႉၵူႈၵူၼ်းၼႃႇ 878 ၼႃႇ။ ပေႃးၸိူင်ႉၼၼ် ၸင်ႇၵႆႉၵႆႉလႆႈၵိၼ်ၼႆႉ။ 0627499761 ႁႃမႂ်ႇၶႃႈ။ 0639209403 ႁႃမႂ်ႇၶႃႈ။ 0949486773 ႁႃမႂ်ႇၶႃႈ။ 0988838878 ၼႆႉၶႅမ်ႉၵႄႈ ၵူၼ်းသွင်ၵေႃႉၼႆႉ ၸိုဝ်ႈဝႃႈ သၢဝ်တႆးၼႆႉၼႃႇ။ ဢၼ်ၼႆႉတႄႉ ပွၵ်ႈထီႇၼႆႉ ၵေႃႉၼႆႉပွၵ်ႈထီႇ ၵေႃႉၼႆႉၼႆႉ ၵႆႉၵႆႉပွၵ်ႈထီႇ ပေႃးဝႃႈပဵၼ် 878 ၼႆႉ 878 ၼႆႉ ၵႆႉၵႆႉပွၵ်ႈထီႇၼႃႇ တွင်းဝႆႉၵၼ်ၼႃႇ တွင်းဝႆႉၵၼ်ၶႃႈ တွင်းဝႆႉၵၼ်ၶႃႈ တွင်းၵၼ်ဝႆႉၶႃႈ ၼႆႉၼႃႇ တွင်းၵၼ်ဝႆႉၶႃႈ တွင်းၵၼ်ဝႆႉၶႃႈၼႃႇ။ ၵႂႃႇတေႃႇၶႃႈ သမ်ႉပေႃးၶႂ်ႈၼွၼ်းၼေႃႈ တိုၵ်ႉမီး 8 မူင်းၵူၺ်း။ 0945648462 ၼႃႇ။ ဢၼ်ၼႆႉၶႅမ်ႉမႃးၶႃႈ။ ပေႃႈမႄႈပီႈၼွင်ႉႁဝ်းၶဝ် ၵေႃႉလႂ်ၵေႃႈဢမ်ႇဝႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ ပေႃးၽႂ်လႂ်ၼွၼ်းဢမ်ႇလပ်း ဢၢပ်ႇၼမ်ႉၵိူဝ် ဢလူဝ်ႇ လုင်းသြႃႇဢၢပ်ႇၼမ်ႉၵိူဝ်ၼႆႉ ၼွၼ်းလပ်းလီၼႃႇ။ ၼွၼ်းတင်ႈတႄႇ 8 မူင်းၼႆႉ ၼွၼ်း တေႃႇထိုင်ၵၢင်ၼႂ်ၸဝ်ႉ 5 မူင်း တွင်ႈၵႆႉတိုၼ်ႇလုၵ်ႉဝႆႈၽြႃး 5 မူင်း မၢင်ပွၵ်ႈၵေႃႈ 4 မူင်းၶိုင်ႈ မၢင်ပွၵ်ႈၵေႃႈ 5 မူင်း။ ပေႃး 5 မူင်း 5 မူင်းၶိုင်ႈတႄႉ ၼႃႇလီႇၵႃႇပုၵ်းဢဝ်ၼႃႇ ၼႃႇလီႇပုၵ်းဢဝ် တူဝ်လႆႈလုၵ်ႉတိၵ်းတိၵ်းဢႃႉ။ ၵူၺ်းၵႃႈ တႃႇၼွၼ်းယႂ်ႇၼႃႇ ပေႃးၽႂ်ၼွၼ်းဢမ်ႇလပ်းၼႃႇ ဢၢပ်ႇၼမ်ႉၵိူဝ်ၼႃႇ ဢဝ်ၼမ်ႉၵိူဝ်သႂ်ႇၼႂ်းဝၢၼ်ႇႁေၵေႃႈ ဝၵ်ႉ ဝၵ်ႉ ဝၵ်ႉမႃး ဝူၼ်ႈပၢၵ်ႇသၢမ်ၵမ်း။ ပေႃးဝူၼ်ႈပၢၵ်ႇသၢမ်ၵမ်း ဢဝ်မႃးလၢင်ႉၼႃႈ လၢင်ႉၼႃႈ။ ပေႃးလၢင်ႉၼႃႈသၢမ်ၵမ်း ဢဝ်တွင်ၵေႃႈႁူဝ် တွင်ၵေႃႈႁူဝ် တွင်တူဝ်ၼႆႉ တွင်တင်းမူတ်း။ ဢလူဝ်း ဢၢပ်ႇၼမ်ႉၵိူဝ်ၼႆႉလီၼႃႇ။ ၵိူဝ်ၼႆႉပဵၼ်ၶုၼ်သိၵျႃးမႃးပၼ်ၼွင်ႉ ၼႂ်းသိုၵ်းပိုၼ်းၼႃႇ ၼႂ်းသိုၵ်းပိုၼ်း သၢင်ႈၵေႃႇၽႃႉလႃႉၵေႃႇမိူင်းၼႆႉ မိူဝ်ႈၵမ်ႈၽွင်ႈ မိူဝ်ႈၵူႈပွၵ်ႈ ၵမ်ႇၽႃႇဢူးပေႃႇမႃးၼႆႉ ၵူၼ်းၼႆႉမႃးယူႇၼိူဝ်ၵုၼ်ၵမ်ႇၽႃႇၼႆႉ မၼ်းဢမ်ႇမီးသင်ၵိၼ်ၼေႃႈ ၵိူဝ်ၵေႃႈဢမ်ႇမီးၼႃႇ။ ပိူၼ်ႈဝႃႈ ၶုၼ်သိၵျႃးမႃးပၼ်ၼႃႇ ၵိူဝ်ၼႆႉ။ ၶုၼ်သိၵျႃး ဢဝ်မိူင်းၶုၼ်သိၵျႃးမႃးပၼ်ႁေၵေႃႈ ၶဝ်ၸင်ႇလႆႈၵိၼ်ၵိူဝ်မႃးၼႃႇ ပိူၼ်ႈဝႃႈၼၼ်။ ၸင်ႇဝႃႈ ပေႃးႁဵတ်းသြႃႇၼႆႉၼႃႇ တေလႆႈမီးၵိူဝ်ၼမ်ၼမ်ဝႆႉ ၵူႈၵေႃႉ သြႃႇၼႆႉ ပေႃးၶဝ်ပဵၼ်သြႃႇၼႆႉ ၶဝ်မီးၵိူဝ်ဝႆႉ ပေႃးဝႃႈၶဝ်လူဝ်ႇၵႄႈ ဢၼ်ပိူၼ်ႈႁဵတ်းသႂ်ႇဝႃႈ ပယေႃးၵဝႃႈ ၸိူင်ႉၼႆ ၶဝ်ၸႂ်ႉၵိူဝ်တီႈသြႃႇၼႆႉၼႃႇ ၸႂ်ႉၵိူဝ်တီႈလဵဝ်။ ၵိူဝ်ၼႆႉပဵၼ်ယႃႈၵႄႈ ပယေႃးၵ ၵူႈမဵဝ်းမဵဝ်း ၵႄႈတေႃးသူႇမိၵ်ႉသႃႇ ၵႄႈပိူၼ်ႈႁဵတ်း ပိူၼ်ႈပွႆႇမိၵ်ႈဝွၼ်ႈ ပိူၼ်ႈပွႆႇမိတ်ႈဝွင်ႈ ပွႆႇဝူဝ်းတွၵ်ႇ ပိူၼ်ႈပွႆႇဢတၢတ်ႈဢမွင်း ၸိူင်ႉၼၼ် ၵႄႈလႆႈမူတ်းဢႃႈ။ ဢၢပ်ႇၼမ်ႉၵိူဝ်ၼႆႉၼႃႇ ပေႃးၵႂႃႇတီႈဢမ်ႇလီမႃးၼႃႇ ၵႂႃႇတီႈဢမ်ႇလီဢမ်ႇလၵ်း ၵႂႃႇတီႈတႅမ်ႇတီႈထိူၼ်ႇတီႈၶိူဝ်းမႃးၵေႃႈ ပေႃးႁွတ်ႈႁိူၼ်းၵေႃႈ ဢၢပ်ႇၼမ်ႉၵိူဝ် ယူႇလီၵိၼ်ဝၢၼ်ဢႃႈ မူတ်းသႂ်ၶႃႈ။ ပေႃႈၶူးမီးၶၢႆသိမ်း ပိူဝ်ႇ မီးဢႃႈ ၶၢႆဢႃႈ မၢႆၽူင်းမီးဢႃႈ ပိူဝ်ႇထူဝ်းရသပ်းၼႃႇ ပိူၼ်ႈႁွင်ႉဝႃႈသိမ်းၼေႃႈ ၶၢႆသိမ်းမိုဝ်းထိုဝ်မီးဢႃႈ ပေႃးၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃးၼႃႇ။ 0628800418 ဢၼ်ၼႆႉႁႃမႂ်ႇ ၵပဝ်ႇလႄႈမၢႆၽူင်း ပေႃႈႁဝ်းၼၼ်ႉ ၸွင်ႇ မီးၶၢႆႁႃႉ ၵပဝ်ႇၵေႃႈမီးၼႃႇ ၵပဝ်ႇၵေႃႈမီး တၵ်ႉမႃးတၢင်းလၢႆးလႄႈ တေသူင်ႇပၼ် ၵပဝ်ႇမွင်းၶူၼ်း ၶၢႆ သိမ်းမွင်းၶူၼ်းၵေႃႈၶၢႆ ဝတ်ႉထုမွင်းၶူၼ်းၵေႃႈၶၢႆၼႃႇ။ ပေႃးၽႂ်ၶႂ်ႈလႆႈသိမ်း သိမ်းၶၢႆထဝ်ႈလႂ်ၼႆႉ သိမ်းမွင်းၶူၼ်းၵေႃႈၶၢႆ ၵပဝ်ႇမွင်းၶူၼ်းၵေႃႈၶၢႆ ဝတ်ႉထုမွင်းၶူၼ်းၵေႃႈၶၢႆၼႃႇ။ ပေႃးၶႂ်ႈလႆႈၵေႃႈ တၵ်ႉမႃးတၢင်းလၢႆး ၵေႃႈပိူဝ်ႇၼႆႉ ပဵၼ်ပိူဝ်ႇလၢႆးၶႃႈၼႆႉ တီႈထူဝ်း ၵူႈဝၼ်းၵူႈဝၼ်းၼႆႉၼႃႇ။ လုၵ်ႈဢွၼ်ႇႁႆႈၵၢင်ၶိုၼ်းဝႃႈ၊ လုၵ်ႈဢွၼ်ႇႁႆႈၵၢင်ၶိုၼ်းၵေႃႈ သင်ႇမႃးလႄႈ တီႈပေႃႈသြႃႇၼႆႉ မီးၶၢႆဢႃႈ၊ ဢဝ်ႁွႆႈၶွင်ဝႆႉ။ ပွင်ၵေႃႉလဵၵ်ႉၼႃႇ တိုၵ်ႉလႆႈလိူၼ်သွင်လိူၼ် လႆႈ 4-5 လိူၼ်ၵေႃႈ ဢဝ်မၢတ်ႇသႂ်ႇတီႈမၢၵ်ႇႁူဝ်ၼႆႉ ၼွၼ်းဢမ်ႇႁႆႈၶႃႈ၊ ၼွၼ်းဢမ်ႇႁႆႈ။ လုၵ်ႈဢွၼ်ႇၼွၼ်းႁႆႈၵၢင်ၶိုၼ်းၼႃႇ မီးဢႃႈ။ ၵပ်းသိုပ်ႇမႃးတီႈပေႃႈသြႃႇၼႃႇ၊ တၵ်ႉမႃးတၢင်းလၢႆးလႄႈ တေသူင်ႇၼႄ ဝႃႈႁၢင်ႈပဵၼ်ၸိူင်ႉႁိုဝ်။ ၶႂ်ႈပူႇၸေႃႇမိူဝ်းၵူၵ်းၵၢႆႇၵေႃႈလႆႈၼႃႇ။ လၢၵ်ႈၽွႆးႁွႆႈ ဢၼ်ႁွႆႈလုၵ်ႈဢွၼ်ႇဢမ်ႇႁႆႈ ၼၼ်ႉၵေႃႈမီး။ လုၵ်ႈဢွၼ်ႇႁႆႈၵၢင်ၶိုၼ်းၼႃႇ ပေႃးႁွႆႈလၢၵ်ႈၽွႆး မၼ်းဢမ်ႇႁွင်ႉဢမ်ႇႁႆႈ ၼၼ်ႉၵေႃႈမီးၶႃႈ။ ယဝ်ႉၵေႃႈ ဢၼ်တီႈမၢတ်ႇသႂ်ႇတီႈမၢၵ်ႇႁူဝ်ၼၼ်ႉၵေႃႈလႆႈ။ ၼႆႉၵေႃႈ လုၵ်ႈဢွၼ်ႇႁႆႈၶႃႈ၊ ၵၢင်ၶိုၼ်းႁႆႈ ဢမ်ႇႁွင်ႉၶႃႈ။ ထၢမ်မႃးၶႃႈ ထၢမ်မႃးၶႃႈ မၢႆၽူင်း ၼမ်ထၢမ် ၵေႃႈ ၼွၼ်းယဝ်ႉၵေႃႈ 8 မူင်းယဝ်ႉၼေႃႈ။ ပေႃးဢမ်ႇမီးၽႂ်ထၢမ်ၵေႃႈ လႆႈၼွၼ်းယဝ်ႉ။ ၼွၼ်းၸဝ်ႉၸဝ်ႉၼႆႉ ပၢႆးယူႇလီႁဝ်းၶႅမ်ႉဢႃႈ။ ပေႃးႁဝ်းၼွၼ်းၸဝ်ႉၸဝ်ႉၼႆႉ ပၢႆးယူႇလီၶႅမ်ႉ။ တႃၼွၼ်းၼႆႉ လူဝ်ႇလႆႈလပ်းၸဝ်ႉၸဝ်ႉၼႃႇ။ တႃၼွၼ်းၼႆႉ လူဝ်ႇလႆႈၼွၼ်းလပ်းၸဝ်ႉၸဝ်ႉ။ ပေႃးၼွၼ်းၸဝ်ႉၸဝ်ႉၼႆႉ ပၢႆးယူႇလီၶႅမ်ႉ။ 0966611789 ဢၼ်ၼႆႉၶႅမ်ႉ ၶႅမ်ႉတႄႉတႄႉၶႃႈ။ မႃးၽူပ်ႉၶူပ်ႇၵၼ်ထႅင်ႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်။ ယွၼ်းႁႂ်ႈၵူႈၵေႃႉၵူႈၸဝ်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ၶႆႈဢပုမ်ႇသွင်ပွၵ်ႈၶႃႈ မိူဝ်ႈၼႆႉ ၵၢင်ၼႂ်ၶႆႈပွၵ်ႈ ၵၢင်ၶမ်ႈၼႆႉၶႆႈပွၵ်ႈ လႆႈဢပုမ်ႇမႃးၶႅမ်ႉၶႅမ်ႉ မႃးၶႆႈၼႄပေႃႈမႄႈပီႈၼွင်ႉႁဝ်း ၼင်ႇႁိုဝ် ႁႂ်ႈၸိူဝ်ႉၶိူဝ်းႁဝ်း ပေႃးတေၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇပိူၼ်ႈ ႁႂ်ႈၵူၼ်းလၵ်းမီးၼမ်ၼမ် ႁႂ်ႈၵူၼ်းမီးပိင်ႇၺႃႇတၢင်းႁူႉမီးၼမ်ၼမ် ၸိူဝ်ႉၸၢတ်ႈတေလႆႈၶိုၼ်ႈယႂ်ႇမႂ်ႇသုင်ၼေႃႈ။ ႁႂ်ႈၵူၼ်းမီးၼမ်ၼမ် ႁႂ်ႈသထေးမီးၼမ်ၼမ်ၼႃႇ။ 0632568298 ဢၼ်ၼႆႉၵေႃႈ ၶႅမ်ႉၶႃႈ လီတႄႉတႄႉၶႃႈ လီတႄႉတႄႉ ၶႅမ်ႉတႄႉတႄႉၶႃႈၼေႃႈ လီၵူႈမဵဝ်းၶႃႈ။ ၶွပ်ႈၸႂ်ၶႃႈ။